မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ ဝၼ်းၼႆႉ ဝၼ်းထီႉ 26 လိူၼ်ထူၼ်ႈ 3 ပီဢင်းၵိတ်ႉ 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းၽတ်းၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းၼႆႉၼႆႉၵေႃႈ ၶႃႈၸၢႆးၼုမ်ႇ တေမႃးဢုပ်ႇမႃးလၢတ်ႈလွင်ႈ ယေႃးၵႃႇၶႄႇၼႆႉၼေႃႈ၊ ယေႃးၵႃႇၶႄႇ မႃးလႄႇထိုင်မိူင်းထႆး တီႈဢၼ်ၵူၼ်း ပီႈၼွင်ႉထႆးလႄႈ ပီႈၼွင်ႉ ၵူႈၸၢဝ်းၶိူဝ်းၼႆႉၼေႃႈ ထူပ်းလွၵ်ႇဢၼ်ၵၼ်ႁွင်ႉဝႃႈ ဝႆးရတ်ႉၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉ 2019 ၼႆႉၼေႃႈ။ ဢၼ်ၼႆႉၶႃႈ ယေႃးၵႃႇၶႄႇ မႃးလႄႇထိုင်မိူင်းထႆး ဢၼ်ၼႆႉ ႁဵတ်းႁႂ်ႈပီႈၼွင်ႉတႆးၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း လႆႈၵူဝ်လႆႈႁႄၼႆႉၼေႃႈ လႆႈပၢႆႈဢွၵ်ႇမိူဝ်းၶိုၼ်းၼႂ်းမိူင်းသၼ်လွႆၸိုင်ႈတႆး ၵေႃႈမီးဝႆႉတင်းၼမ်ၶႃႈ။ ၵွပ်ႈၼၼ်လႄႈၼႆႉ ႁဝ်းပေႃးၶႃႈ ဢွၼ်ၵၼ်မႃးတူၺ်းၼႆႉၼေႃႈ ၽဝတႆးယၢၼ်မိူင်းၼႆႉၼေႃႈ လႄႈ ၽဝပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ဢၼ်ပဵၼ်ပီႈၼွင်ႉတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ ၽွင်းယၢမ်းမိူဝ်ႈလဵဝ် တီႈဢၼ်တူၵ်းၵၢၼ်တူၵ်းငၢၼ်းၵၼ် ဢမ်ႇလႆႈႁဵတ်းၵၢၼ်ႁဵတ်းငၢၼ်း ၵေႃႈမီးဝႆႉမိူၼ်ၵၼ်ၶႃႈ။ တေမိူဝ်းႁိူၼ်းၵေႃႈ ဢမ်ႇၸၢင်ႈမိူဝ်း ဢၼ်ၼႆႉၶႃႈ ၵေႃႈတေလႆႈဝႃႈ ၵိၼ်ၸႂ်ဝႆႉမိူၼ်ၵၼ်ၶႃႈ။ ၵွပ်ႈဝႃႈ ၵၢၼ်ၵေႃႈဢမ်ႇလႆႈႁဵတ်းၼႆႉၼေႃႈ၊ တေမိူဝ်းႁိူၼ်းၵေႃႈ မိူဝ်းဢမ်ႇလႆႈယဝ်ႉၼႆႉၼေႃႈ။ ဝၼ်းမိူဝ်ႈလဵဝ် ပိူၼ်ႈၵေႃႈ ပိၵ်ႉလၢၼ်ႇမူတ်းယဝ်ႉၼႆႉၼေႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်ၸႂ်လဵၵ်ႉၶေႃးၶူမ်ဝႆႉၶႃႈ။ ႁဝ်းၶႃႈ တေပွၵ်ႈမိူဝ်းၶိုၼ်း တၢင်းႁိူၼ်းတၢင်းယေးၼႆႉၵေႃႈ သမ်ႉမိူဝ်းဢမ်ႇလႆႈၼႆႉၼေႃႈ။ ပေႃးၶႃႈမႃး တေမႃးတူၺ်းထႅင်ႈ ပီႈၼွင်ႉတႆးၶႃႈ တီႈဢၼ်ပွၵ်ႈမိူဝ်းတၢင်းႁိူၼ်းတၢင်းယေးယဝ်ႉ ၵူၺ်းၵႃႈ ဢမ်ႇပႆႇမိူဝ်းထိုင်ႁိူၼ်းထိုင်ယေးၼႆႉၼေႃႈ သမ်ႉတိုၵ်ႉႁွတ်ႈထိုင်ဝႆႉပႃးတၢင်း ဢၼ်ၼႆႉၶႃႈ တီႈမိူဝ်းၼွၼ်းယူႇ ၸွမ်းတႃႈၸွမ်းတၢင်းၼႆႉၵေႃႈ မီးဝႆႉတင်းၼမ်မိူၼ်ၵၼ်ၼႆႉၼေႃႈ။ တီႈဢၼ်ပိူၼ်ႈဢဝ်မိူဝ်းဝႆႉယူႇ ၸွမ်းၶွပ်ႇလႅၼ်လိၼ်ၼႆႉၵေႃႈမီးၼႆႉၼေႃႈ။ ၵွပ်ႈဝႃႈ ပီႈၼွင်ႉတႆးၶႃႈ တီႈဢၼ်ပိူၼ်ႈတူတ်ႇၺႃးၼႆႉၼေႃႈ တၢင်းၽၢႆႇမၢၼ်ႈၶဝ်တူတ်ႇၺႃး တီႈဢၼ်မီးလူမ်းၶႆႈလူမ်းၼၢဝ်သုင်ၼႆႉၼေႃႈ တႃႇ 11 ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈၵေႃႈတေဢမ်ႇပႆႇပၼ်မိူဝ်းၵမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉတႆးၶႃႈၼႆႉၵေႃႈ တိုၵ်ႉမိူဝ်းယူႇၵၼ်ဝႆႉယူႇၸွမ်းလႅၼ်လိၼ်ၼႆႉၵေႃႈ မီးဝႆႉတင်းၼမ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်တၢင်းတုၵ်ႉၶယၢပ်ႇၽိုတ်ႇၶၢၼ်ၸႂ်ၼႆႉ ပီႈၼွင်ႉတႆးၶႃႈ ထႅင်ႈလွင်ႈၼိုင်ႈမိူၼ်ၵၼ်ၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ ပွၵ်ႈမိူဝ်းထိုင်တၢင်းႁိူၼ်းၼႆႉၼေႃႈ ၵူၺ်းၵႃႈ ၸၢင်ႈမိူင်းႁူမ်ႈတုမ်မိူင်းမၢၼ်ႈၼႆႉၵေႃႈ ပိူၼ်ႈၵေႃႈၵူဝ်မိူၼ်ၵၼ်ၼႆႉၼေႃႈ ပႆႇပၼ်ၶဝ်ႈမိူဝ်းၼႂ်းဝၢၼ်ႈၵမ်းလဵဝ်ၼႆႉၼေႃႈ သမ်ႉတေႁႂ်ႈယူႇဝႆႉၼွၵ်ႈဝၢၼ်ႈၶၢဝ်းတၢင်း 14 15 ဝၼ်းၵမ်းလဵဝ်ၼႆႉ။ ဢၼ်ၼႆႉၵေႃႈ ဝူၼ်ႉဝႃႈ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉမိူၼ်ၵၼ်ၼႆႉ လွင်ႈၵိၼ်လွင်ႈယူႇ လွင်ႈသဝ်းၼႆႉၼေႃႈ လႄႈၵေႃႈ လွင်ႈၵိၼ်လွင်ႈယမ်ႉၼႆႉၼေႃႈ ၵွပ်ႈဝႃႈ ယူႇၼွၵ်ႈဝၢၼ်ႈၼႆႉၵေႃႈ မိူၼ်ယူႇၼႂ်းဝၢၼ်ႈၼႆႉၼေႃႈ ၵွပ်ႈဝႃႈ မိူဝ်းယူႇၸွမ်းထဵင်ႁႆႈထဵင်ၼႃးၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၼႆႉၵေႃႈ တေတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ဝႆႉမိူၼ်ၵၼ်ၶႃႈ။ ၵွပ်ႈဝႃႈၶႃႈ မိူၼ်ႁဝ်းၶႃႈယူႇၼႂ်းဝၢၼ်ႈ ဢမ်ႇမိူၼ်ယူႇၼႂ်းႁိူၼ်းၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ လႆႈတူၵ်းတုၵ်ႉၶယၢပ်ႇၽိုတ်ႇၵိၼ်းၸႂ် တုၵ်ႉၶၼိုင်ႈယဝ်ႉ တုၵ်ႉၶသွင်ၼႆႉၼေႃႈ။ တုၵ်ႉၶၼိုင်ႈၵေႃႈ ဢွၼ်ၵၼ်ပၢႆႈ ယေႃးၵႃႇၶႄႇ တီႈမိူင်းထႆးသေ ပွၵ်ႈမိူဝ်းၶိုၼ်းတၢင်းႁိူၼ်းၼႆႉၼေႃႈ။ ပွၵ်ႈမိူဝ်းၶိုၼ်းတၢင်းႁိူၼ်းသမ်ႉ ၶဝ်ႈဝၢၼ်ႈၶဝ်ႈဝဵင်းဢမ်ႇလႆႈၼႆႉၼေႃႈ။ ဢၼ်ၼႆႉၶႃႈ ၶဝ်ႈဝၢၼ်ႈၶဝ်ႈႁိူၼ်းဢမ်ႇလႆႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်တၢင်းတုၵ်ႉၶထႅင်ႈ လွင်ႈထီႉသွင်ၼႆႉၼေႃႈ ဢၼ်ပီႈၼွင်ႉတႆးၶႃႈ လႆႈထူပ်းလႆႈၺႃးယူႇယၢမ်းလဵဝ်ၼႆႉၼေႃႈ။ ႁဵတ်းသင်လႄႈ ပဵၼ်ဝႆႉၸိူင်ႉၼႆၼႆႉၼေႃႈ ၵွပ်ႈဝႃႈ လွင်ႈထီႉၼိုင်ႈၼႆႉၼေႃႈ ၵွပ်ႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ႁဝ်းၶႃႈ မီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ ၵွပ်ႈႁဝ်းၶႃႈ ဢဝ်ပိူၼ်ႈမႃးႁဵတ်းၶုၼ်ၼႆႉၼေႃႈ ႁဝ်းၶႃႈ တူၵ်းဝႆႉယူႇတႂ်ႈ ဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ၼႆႉၼေႃႈ ႁဝ်းၶႃႈၵေႃႈ ၸင်ႇလႆႈပဵၼ်ဝႆႉၸိူင်ႉၼႆၼႆႉၼေႃႈ။ သင်ဝႃႈႁဝ်းၶႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႆႈဢုပ်ႉပိူင်ႇဝၢၼ်ႈမိူင်းႁင်းၶေႃလႄႈ ႁဝ်းၶႃႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၼႆႉ မၼ်းၵေႃႈ တေဢမ်ႇလႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ။ သင်ဝႃႈၶႃႈပဵၼ်ဝၢၼ်ႈႁဝ်းမိူင်းႁဝ်းၼႆႉၵေႃႈ ပိူၼ်ႈတေႁႃတီႈၽၵ်းတီႈလိုဝ်ႈသဝ်းပၼ်ၼႆႉၼေႃႈ တေႁဝ်းၶႃႈ တေဢမ်ႇလႆႈမိူဝ်းယူႇၸွမ်း ထဵင်ႁႆႈထဵင်ၼႃး မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ သင်ဝႃႈႁဝ်းၶႃႈ လႆႈဢုပ်ႉပိူင်ႇဝၢၼ်ႈမိူင်းႁင်းၵူၺ်းႁင်းၶေႃၼႆႉၼေႃႈ ႁဝ်းၶႃႈၵေႃႈ တေမီးတီႈယူႇတၼ်းသဝ်းပၼ်ၼႆႉၼေႃႈ ႁဝ်းၶႃႈ တေဢမ်ႇလႆႈမိူဝ်းယူႇၸွမ်း ထဵင်ႁႆႈထဵင်ၼႃး မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉ ႁဝ်းၶႃႈ ဢဝ်ပိူၼ်ႈမႃးႁဵတ်းၶုၼ်ၼႆႉၼေႃႈ ပိူၼ်ႈမႃးႁဵတ်းၶုၼ်ႁဝ်းၶႃႈၵေႃႈ မိူၼ်ၼင်ႇသိုၵ်းမၢၼ်ႈၶဝ်ၼႆႉၵေႃႈ ဢမ်ႇမီးၵၢၼ်လူင်းမႃးၸွႆႈလိူဝ်ပေႃႈမႄႈၵူၼ်းမိူင်း ဢမ်ႇမီးၵၢၼ်မႃးၸွႆႈထႅမ်ပၼ်ပေႃႈမႄႈၵူၼ်းမိူင်းသင်သေလွင်ႈသေၸိူဝ်ႉသေမဵဝ်းၼႆႉၼေႃႈ။ ဢီႈသင်ၵေႃႈ ႁဝ်းၶႃႈ လႆႈႁဵတ်းဢဝ်ႁင်းၵူၺ်း လႆႈႁႃၵိၼ်လဵင်ႉတွင်ႉႁင်းၵူၺ်း ဢၼ်ၼႆႉၶႃႈ ၵွပ်ႈဝႃႈႁဝ်းၶႃႈ ဢဝ်ပိူၼ်ႈမႃးႁဵတ်းၶုၼ်လႄႈ ဢဝ်ပိူၼ်ႈမႃးပဵၼ်ၶုၼ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ထုၵ်ႇလီပွင်ႇၸႂ်ၵၼ်ယဝ်ႉၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈ ဢမ်ႇမီးၽႂ်မႃးၸွႆႈႁဝ်းၶႃႈလႆႈၼႆႉၼေႃႈ ဢမ်ႇမီးၽႂ်မႃးလဵင်ႉႁဝ်းၶႃႈလႆႈၼႆႉၼေႃႈ ႁဝ်းၶႃႈ လႆႈဢဝ်တူဝ်လွတ်ႈႁင်းၵူၺ်း ႁင်းၽႂ်ႁင်းမၼ်းဝႆႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယိၼ်းၸႂ်လဵၵ်ႉၶေႃးၶူမ်ဝႆႉၼႆႉၼေႃႈ ပီႈၼွင်ႉတႆးယၢၼ်မိူင်းႁဝ်းၶႃႈၼႆႉၼေႃႈ ဝႃႈ ပီႈၼွင်ႉတႆး တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၵေႃႈ ဢမ်ႇႁူႉဝႃႈ တေပဵၼ်ၸိူင်ႉႁိုဝ်ၼႆ ဝၼ်းၼႃႈမႃးၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ တေလႆႈဝႃႈ တုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉယူႇၼႆႉၼေႃႈ။ ဝၼ်းမိူဝ်းၼႃႈမႃး တေပဵၼ်ၵႂႃႇၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉၵေႃႈ ဢမ်ႇလၢမ်းၶၢတ်ႈလႆႈၼႆႉၼေႃႈ။ ႁဝ်းၶႃႈ ပီႈၼွင်ႉယူႇၼႂ်းမိူင်းၸိုင်ႈထႆးၼႆႉၵေႃႈ ဝူၼ်ႉၵၢင်ဝူၼ်ႉယၢပ်ႇဝႆႉယူႇမိူၼ်ၵၼ်ၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ပီႈၼွင်ႉတႆးၶႃႈ တီႈပွၵ်ႈမိူဝ်းထိုင်တၢင်းႁေႃတၢင်းႁိူၼ်း ဢၼ်ၼႆႉၵေႃႈ တေလႆႈဝႃႈ လီယူႇၼႆႉၼေႃႈ။ ပီႈၼွင်ႉတႆးၶႃႈ တီႈယူႇမိူင်းၸိုင်ႈထႆး ဝၼ်းမိူဝ်ႈၼႆႉတႄႉ ဢမ်ႇႁူႉဝႃႈ ဝၼ်းၼႃႈမႃး တေပဵၼ်ၵႂႃႇၸိူင်ႉႁိုဝ်ထႅင်ႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ်ၼႆႉၼေႃႈ ယေႃးၵႃႇၶႄႇၼႆႉၵေႃႈ ၼမ်မႃးတိၵ်းတိၵ်းယဝ်ႉၼႆႉၼေႃႈ ၸမ်ႁဵင်ၵေႃႉယဝ်ႉၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ 900 ပၢႆၼႆႉၼေႃႈ မီးၵူၼ်းလူႉတၢႆယူႇသီႇၵေႃႉ ၵူၼ်းဢၼ်ႁၢႆလီယဝ်ႉ ပွၵ်ႈမိူဝ်းၶိုၼ်းတၢင်းႁိူၼ်းၵေႃႈ 50 ပၢႆၼႆႉၼေႃႈ။ ပေႃးၶႃႈလႆႈမႃးတူၺ်း တၢင်းၵမ်ႇၽႃႇၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ ထူဝ်ႈလူၵ်ႈၼႆႉၼေႃႈ ၵေႃႈ ၵူၼ်းတၢႆ 200,000 ပၢႆယဝ်ႉၼႆႉၼေႃႈ ၵူၼ်းတီႈလူႉတၢႆၼႆႉၼေႃႈ ၵူၼ်းဢၼ်တီႈၸပ်းယေႃးၵႃႇတၢင်းပဵၼ်တႄႉၵေႃႈ ၼမ်တႄႉတႄႉယဝ်ႉၼႆႉၼေႃႈ မီးယူႇ ၵူႈဝၢၼ်ႈယဝ်ႉၵေႃႈ ၵူႈမိူင်းၶႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ၽြႃးၸဝ်ႈယွတ်ႈၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။ ႁိူၼ်းဢၼ်ၼႆႉဝႃႈၼေႃႈ ပိူၼ်ႈတီႉႁိုဝ်ၵူၼ်းၵႃႈမိူင်းၶႄႇမိူင်းထႆး ပွၵ်ႈမႃးၼႆႉ တီႉႁိုဝ်မႃးယၢင်ႈတီႈၼႆႈဝႃႈ ၼိူဝ် ပီႈၼွင်ႉတင်းလၢႆဢိူၺ်း တူၺ်းဝႆႉလႄႈ တူၺ်းဝႆႉလႄႈ ၸုမ်းမၼ်းၼီႈဝၼ်းၼိူဝ်။